မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ဝၼ်းသၢၼ်ၶတ်းၽဵဝ်ႈမူၺ်ႉယႃႈမဝ်းၵမ်လုမ်ႈၾႃႉ ၼႂ်းမိူင်းတႆးလၢႆလၢႆတီႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်။ တီႈပၢင်ၵုမ်လူင်ၸုမ်းၶၢဝ်ႇၸၢဝ်းၶိူဝ်း တုၵ်းယွၼ်းႁႂ်ႈလႆႈဢဝ်ၶၢဝ်ႇလွင်ႈငမ်းယဵၼ်လွတ်ႈလႅဝ်း ပၢင်သိုပ်ႇၸႃႇတႃႇပႃႇမႆႉ ၸတ်းႁဵတ်းတီႈၼမ်ႉမႃႉ ၸႄႈဝဵင်းသီႇပေႃႉ ၸဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းဝၼ်းသၢၼ်ၶတ်းၽဵဝ်ႈမူၺ်ႉယႃႈမဝ်းၵမ်လုမ်ႈၾႃႉ ဢၼ်တူၵ်းမႅၼ်ႈဝၼ်းထီႉ 26 လိူၼ်ၸုၼ်ႇၼၼ်ႉ ၼႂ်းမိူင်းတႆးလၢႆလၢႆတီႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်ၵႂႃႇတီႈဝၢၼ်ႈႁႆးၼႆၶႃႈဢေႃႈ။ ပိူဝ်ႈတႃႇၵူၼ်းတင်းၼမ်တေႁူႉဝႃႈ SSPP/SSA ၵေႃႈ ဢမ်ႇပၼ်ႁႅင်းယႃႈမဝ်းၵမ် တိုၼ်းသၢၼ်ၶတ်းယႃႈမဝ်းၵမ်ၼႆသေ ၸတ်းႁဵတ်းပၢင်ၽဝ်ယႃႈမဝ်းၵမ် တီႈဝၢၼ်ႈပႃႇၶီး တၢင်းၽႄမိူင်းသူႈ ဝၢၼ်ႈႁႆး။ မိူဝ်ႈတႄႇတင်ႈပႃႇတီႇ 1971 ၼီႈယဝ်ႉၵေႃႈ လွင်ႈႁႄႉႁၢမ်ႈလႄႈ ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်း ဝႆႉႁႂ်ႈပဵၼ်ပုၼ်ႈၽွၼ်းၸိူဝ်ႉၸၢတ်ႈသေ ဝႆႉၼမ်ႉၼၵ်းႁဵတ်းသၢင်ႈမႃးယူႇယဝ်ႉ။ ၵွပ်ႈၼၼ် ၸင်ႇလႆႈတမ်းဝၢင်းၽႅၼ်ၵၢၼ် ပဵၼ်ၵၢၼ်လူင်ၸိူဝ်ႉၸၢတ်ႈဢၼ်ၼိုင်ႈသေ တမ်းဝၢင်းမႁႃႇပွင်ၵၢၼ် လၢႆးပွင်ၵၢၼ် ပဵၼ်ၶၵ်ႉပဵၼ်တွၼ်ႈ ၶၵ်ႉတွၼ်ႈပၼ်ပိုၼ်ႉႁူႉၽေးၶဵၼ်ယႃႈမဝ်းၵမ်လႄႈ တိုတ်းပၼ်ယႃႈမဝ်းၵမ်လႄႈသင်၊ ၶၵ်ႉတွၼ်ႈ လွင်ႈႁႃလၢႆးတိုဝ်ႉတၢင်း ၵၢၼ်ၽုၵ်ႇသွမ်ႈတၢင်ႇၸိူဝ်း ဢၼ်တႅၼ်းတၢင် လွင်ႈၽုၵ်ႇသွမ်ႈယႃႈမဝ်းၵမ်လႄႈသင်၊ ၶၵ်ႉတွၼ်ႈ ၵူတ်ႇထတ်းတီႉၺွပ်းဢဝ်ႁေၸိူဝ်းၼႆႉလႄႈသင် တူင်ႉၼိုင်ႁဵတ်းသၢင်ႈၵၼ် ၵၢၼ်တိုၵ်းတေႃးၽဵဝ်ႈမူၺ်ႉယႃႈမဝ်းၵမ်မႃးယူႇယဝ်ႉ။ ဢၼ်ၸုတ်ႇၽဝ်ယႃႈမဝ်းၵမ်ၵႂႃႇၼၼ်ႉ ၵမ်ႈၼမ်ပဵၼ်ယႃႈမႃႉ ယႃႈဢၢႆႉသ် ယႃႈလမ် ဢၼ်တီႉၺွပ်းလႆႈၼႂ်းပီ 2014 တေႃႇထိုင်ပီ 2017။ တႃႇၽဵဝ်ႈမူၺ်ႉယႃႈမဝ်းၵမ်ၼႆႉၵေႃႈ ႁဝ်းၶႃႈလႆႈႁူမ်ႈမိုဝ်းၵၼ်တင်း ပေႃႈမႄႈၵူၼ်းမိူင်း တင်းၸုမ်းတူင်ႇဝူင်းၵူၼ်းသေ ႁဵတ်းသၢင်ႈတီႉၺွပ်းၵႂႃႇၵူၺ်းၶႃႈ။ လွင်ႈႁူမ်ႈမိုဝ်းၵၼ်တင်းလူင်ပွင်ၸိုင်ႈၵေႃႈ တိုၵ်ႉဢေႇယူႇၶႃႈ။ တႃႇႁူမ်ႈမိုဝ်းၵၼ်တင်းၾၢႆႇၼွၵ်ႈမိူင်းၵေႃႈ ပႆႇမီးတႄႉတႄႉဝႃႈဝႃႈ။ ၶဝ်ၸဝ်ႈၵူၼ်းၵႃႉၼႆႉတႄႉ ၶဝ်ၵေႃႈမၢၵ်ႈမီးလီပဵၼ်ၶႃႈ ၶဝ်ၵေႃႈလႆႈၽွၼ်းလီၶႃႈ။ တႄႇဝႃႈ ၵူၼ်းၵိၼ်မၼ်းၼႆႉတႄႉ မီးၽွၼ်းလီသင်ၶႃႈ။ တုမ်ႉတိူဝ်ႉယွၼ်ႈၼိူဝ်ၼႃႈႁိူၼ်းၸဝ်ႈၵဝ်ႇ ၼိူဝ်ၼႃႈဢိူင်ႇၼႃႈယွင်း ၼိူဝ်ၼႃႈဝၢၼ်ႈၼႃႈမိူင်းၼႆႉၶႃႈ။ ၽွၼ်းၸႃႉမၼ်းၼမ်သေ ၽွၼ်းလီၼႆႉၶႃႈၼေႃႈ။ ၼႂ်းပီ 2014 တေႃႇထိုင် 2017 ၼႆႉ ငဝ်ႈငုၼ်းဝၢၼ်ႈႁႆး လႆႈတီႉၺွပ်းယႃႈမႃႉ 999,060 မဵတ်ႉ၊ ယႃႈလမ် 16 ၸွႆႉပၢႆ တင်းယႃႈၽိူၵ်ႇ။ လႆႈတီႉၺွပ်းၵူၼ်းသူႇသမ်းတင်းမူတ်း 114 ၵေႃႉ၊ ဢဝ်ၶဝ်ႈၼႂ်းလုမ်းတြႃး 163 ၵေႃႉလႄႈ ပၼ်တူတ်ႈတၢမ်ႇ။ အခုလက်တွေ့ဆိုရင်တော့ တရက်ပြီးတရက်များလာတဲ့အခြေအနေမှာရှိနေတယ်။ ၸွမ်းၼင်ႇငဝ်းလၢႆးမိူဝ်ႈလဵဝ်တႄႉ လႆႈဝႃႈၼမ်မႃးတိၵ်းတိၵ်းၶႃႈ။ ယွၼ်ႉၼၼ် တႃႇႁႂ်ႈပေႃးလူတ်းယွမ်းၵႂႃႇၼၼ်ႉ ႁဝ်းၶႃႈမီးၽႅၼ်ၵၢၼ် တႃႇၶွတ်ႇၽွတ်ႈၸုမ်းၶိုၵ်ႉတွၼ်း ၼႂ်းငဝ်ႈငုၼ်းႁဝ်းၶႃႈသေ လူင်းပိုၼ်ႉတီႈၵမ်းသိုဝ်ႈ ယဝ်ႉတီႉၺွပ်းပၼ်တူတ်ႈတၢမ်ႇ ၸိူဝ်းၼႆႉၵေႃႈ ႁဝ်းၶႃႈႁၢင်ႈႁႅၼ်းဝႆႉယူႇၶႃႈ။ ကျွန်တော်တို့ကစဉ်းစားထားတယ်ပေါ့နော်။ ၶႂ်ႈသင်ႇထိုင်ၵူၼ်းမိူင်းတႆးႁဝ်းၶႃႈၵူႈတီႈ လွင်ႈယႃႈမဝ်းၵမ်ၼႆႉၼႆ ယႃႇပေၸႂ်ႉတိုဝ်းလႃးလႃး ယႃႇပေၶဝ်ႈၸမ်လႃးလႃးၼႆ။ ပေႃးႁဝ်းၶဝ်ႈၸမ်ၵႂႃႇ မိူၼ်တင်းႁဝ်းၶဝ်ႈလူင်းႁိုၵ်းယဝ်ႉ ႁဝ်းလူင်းၽင်ႇႁိုၵ်းယဝ်ႉ ပေႃးဝႃႈႁဝ်းၼၼ်ႉ မၼ်းတေၸူမ်ႁၢႆၵႂႃႇ ႁဝ်းဢမ်ႇတၢႆၵႂႃႇ မိူၼ်ၼင်ႇႁဝ်းတၢႆၼႆ ၶႂ်ႈယွၼ်းသင်ႇထိုင် ပေႃႈမႄႈၵူၼ်းမိူင်းႁဝ်းၶႃႈၵူႈတီႈ ယႃႇပေၶဝ်ႈၸမ်လႃးလႃး ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ်ၼႆႉ မၼ်းတေပဵၼ်ၽွၼ်းၸႃႉၼိူဝ်ႁဝ်း မၼ်းဢမ်ႇဢွၼ်ႁဝ်းလီ မၼ်းတေဢွၼ်ႁဝ်းၶီၵႂႃႇမိူဝ်းၼႃႈၼႆ ၶႂ်ႈယွၼ်းသင်ႇၸိူင်ႉၼႆၶႃႈ။ လိူဝ်ၼၼ်ႉ လူင်ပွင်ၸိုင်ႈမိူင်းတႆးၵေႃႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ် တီႈပၢင်ႇႁူင်းၾႆးမိၼ် ဢဝေႇယႃႇ ဝဵင်းတူၼ်ႈတီး၊ တီႈမိူင်းပွၵ်ႉ ၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ၊ တီႈမိူင်းလႃး ၼႃႈလိၼ်တပ်ႉသိုၵ်းမိူင်းလႃး NDAA၊ တီႈၼမ်ႉသၼ်ႇ ၼႃႈလိၼ်ၽွင်းငမ်းတူဝ်ၵဝ်ႇတဢၢင်းၵေႃႈ ၸတ်းႁဵတ်းပၢင်ၽဝ်ယႃႈမဝ်းၵမ်ၼႆၶႃႈဢေႃႈ။ ပၢင်ၵုမ်လူင်သိုဝ်ႇၶၢဝ်ႇၸၢဝ်းၶိူဝ်း ပွၵ်ႈၵမ်းႁႃႈ ၸတ်းႁဵတ်းတီႈဝဵင်းလွႆၶေႃ မိူင်းယၢင်းလႅင် ဢွၵ်ႇလိၵ်ႈပိုၼ်ၽၢဝ်ႇတုၵ်းယွၼ်းၽိုၼ်ၼိုင်ႈ ၽူႈဢဝ်ၶၢဝ်ႇလွင်ႈငမ်းယဵၼ် ႁႂ်ႈလႆႈဢဝ်ၶၢဝ်ႇလွတ်ႈလႅဝ်း ၽွင်းဝၢၼ်ႈမိူင်းၵေႃႇသၢင်ႈလွင်ႈငမ်းယဵၼ်ယူႇၼႆၶႃႈဢေႃႈ။ ပၢင်ၵုမ်လူင်သိုဝ်ႇၶၢဝ်ႇၸၢဝ်းၶိူဝ်း ပွၵ်ႈၵမ်းႁႃႈၼႆႉ ၸတ်းႁဵတ်းတင်ႈတႄႇဝၼ်းထီႉ 26 တေႃႇထိုင်ဝၼ်းထီႉ 28 လိူၼ်ၸုၼ်ႇ ၶၢဝ်းတၢင်း 3 ဝၼ်း။ ၸုမ်းဢဝ်ၶၢဝ်ႇၸၢဝ်းၶိူဝ်းလၢႆလၢႆၸုမ်း ပႃးၸဵမ်တူဝ်တႅၼ်းၾၢႆႇလူင်ပွင်ၸိုင်ႈ ၶဝ်ႈႁူမ်ႈပၢင်ၵုမ်တင်းမူတ်း 100 ပၢႆ။ ဒီကျွန်တော်တို့ကိစ္စရဲ့သတင်းတွေဆို စိတ်ဝင်စားအောင် သိတဲ့ဝင်စားအောင် ဘာဖြစ်လို့ တီႈပၢင်ၵုမ်လူင်ၼႆႉ ဢုပ်ႇဢူဝ်းလွင်ႈငဝ်းလၢႆးသိုဝ်ႇၶၢဝ်ႇပိုၼ်ႉတီႈၽႂ်မၼ်း၊ လွင်ႈၶိုၼ်ႈယႂ်ႇၸုမ်းသိုဝ်ႇၶၢဝ်ႇၸၢဝ်းၶိူဝ်း၊ ၶၵ်ႉတွၼ်ႈၼၢင်းယိင်းလႄႈ ၵူၼ်းတုၵ်ႉၶိတႃႉ ၼႂ်းၵၢၼ်သိုဝ်ႇၶၢဝ်ႇ၊ လွင်ႈႁူမ်ႇလူမ်ႈၽူႈဢဝ်ၶၢဝ်ႇ ၼႂ်းၶၵ်ႉၵၢၼ်လွင်ႈငမ်းယဵၼ် ၸိူဝ်းၼႆႉ။ ဖမ်းဆီးခံလိုက်ရတဲ့သူတွေကို မမြင်ကွယ်ရာမှာ ဘာဖြစ်နေမှန်းမသိတဲ့ဟာ။ လိူဝ်ၼၼ်ႉ ဢုပ်ႇၵုမ်ပႃးလွင်ႈၽူႈသိုဝ်ႇၶၢဝ်ႇၸုမ်း DVB လႄႈ ဢေႇယႃႇဝတီႇ ဢၼ်ၺႃးၺွပ်း ၼႂ်းဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉသေ တုၵ်းယွၼ်းတီႈလူင်ပွင်ၸိုင်ႈ ႁႂ်ႈၶိုင်ပွင်ပွႆႇပၼ်ၶိုၼ်းဝႆးဝႆး။ အဖွဲ့တွေ ကြိုးစားပါမယ်။ နောက်တစ်ဆင့် ညီလာခံမှာ ပၢင်ၵုမ်ဝၼ်းလိုၼ်းသုတ်းၼၼ်ႉ ဢွၵ်ႇၶေႃႈပိုၼ်ၽၢဝ်ႇၽိုၼ်ၼိုင်ႈ ပႃးဝႆႉသီႇၶေႃႈ။ တုၵ်းယွၼ်းဝႃႈ ႁႂ်ႈၽူႈဢဝ်ၶၢဝ်ႇ လႆႈဢဝ်ၶၢဝ်ႇလွတ်ႈလွတ်ႈလႅဝ်းလႅဝ်း မီးလွင်ႈႁူမ်ႇလူမ်ႈ ၽွင်းဝၢၼ်ႈမိူင်း ၵေႃႇသၢင်ႈလွင်ႈငမ်းယဵၼ်၊ ႁႂ်ႈမၵ်းမၼ်ႈပၼ်ၸုမ်းသိုဝ်ႇၶၢဝ်ႇၸၢဝ်းၶိူဝ်း ဢၼ်မီးၼႂ်းၵူႈၸႄႈမိူင်း။ လိူဝ်ၼၼ်ႉ တူၵ်းလူင်းလႆႈၸႂ်ၵၼ်ဝႃႈ တေတိုတ်ႉၸၼ်မူႇပိူင် ယုၵ်ႉယၢင်ႇၸုမ်းသိုဝ်ႇၶၢဝ်ႇၸၢဝ်းၶိူဝ်း။ ပၢင်ၵုမ်လူင်သိုဝ်ႇၶၢဝ်ႇၸၢဝ်းၶိူဝ်း ပွၵ်ႈၵမ်းႁူၵ်းၼႆႉ တေၸတ်းႁဵတ်းတီႈမိူင်းယၢင်းၽိူၵ်ႇ ၼႂ်းပီ 2018 ၸဵမ်ၸိူဝ်းၼႆႉၶႃႈဢေႃႈ။ ကူညီပံ့ပိုးပေးတဲ့ လူမှုအဖွဲ့အစည်းတွေ အားလုံးကို အထူးကျေးဇူးတင်ပါတယ်။ ပၢင်ၵုမ်လူင်သိုဝ်ႇၶၢဝ်ႇၸၢဝ်းၶိူဝ်း Ethnic Media Conference ၼႆႉ ၸတ်းႁဵတ်းမႃးၸဵမ်မိူဝ်ႈပီ 2013 ၼိုင်ႈပီလႆႈၼိုင်ႈပွၵ်ႈ။ ပွၵ်ႈၵမ်းႁႅၵ်ႈ ၸတ်းႁဵတ်းတီႈမိူင်းမွၼ်း ဝဵင်းမေႃႇလမျႅင်ႇ၊ ပွၵ်ႈၵမ်းသွင် မိူင်းတႆး တီႈဝဵင်းတူၼ်ႈတီး၊ ပွၵ်ႈၵမ်းသၢမ် တီႈမိူင်းၶျၢင်း ဝဵင်းႁႃးၶႃး၊ ပွၵ်ႈၵမ်းသီႇ မိူင်းရၶႅင်ႇ ဝဵင်းမျွၵ်ႉဢူးလႄႈ ပွၵ်ႈၼႆႉပဵၼ်ပွၵ်ႈၵမ်းႁႃႈ ၸတ်းႁဵတ်းတီႈဝဵင်းလွႆၶေႃ မိူင်းယၢင်းလႅင်ၼႆၶႃႈဢေႃႈ။ လွင်ႈၶဵင်ႈၶႅင်ၵၢၼ်သိုၵ်း ၼႂ်းၵႄႈတပ်ႉသိုၵ်းမၢၼ်ႈလႄႈ သိုၵ်းတဢၢင်း TNLA ၸဵမ်မိူဝ်ႈႁူဝ်လိူၼ်ၸုၼ် ၼႂ်းၼႃႈလိၼ်ၽွင်းငမ်းတူဝ်ၵဝ်ႇတဢၢင်း ၼႂ်းၸႄႈဝဵင်းၼမ်ႉသၼ်ႇ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼပ်ႉႁူဝ်ပၢၵ်ႇ ၽၢတ်ႇယၢၼ်ႁိူၼ်းယေး ပၢႆႈၽေးသိုၵ်း။ ၼႂ်းဝၼ်းထီႉ 26 လႄႈ 27 လိူၼ်ၸုၼ်သမ်ႉ ပဵၼ်ပၢင်တိုၵ်းၵၼ် တီႈဢိူင်ႇမၢၼ်ႈလၢၼ်း ၸႄႈဝဵင်းၼမ်ႉသၼ်ႇ။ ၵူၼ်းဝၢၼ်ႈၼပ်ႉႁူဝ်ပၢၵ်ႇ ပၢႆႈမႃးဝဵင်းလႃႈသဵဝ်ႈ မႃးယူႇတီႈဝတ်ႉၵျွင်းသႃႇသၼႃႇ 2500 ၵွင်းမူးၶမ်း၊ ဝတ်ႉၵျွင်းၶိူဝ်းၼိမ် ၼွင်မွၼ်၊ ဢွင်ႇရတၼႃႇ ၼမ်ႉသၼ်ႇ ၸိူဝ်းၼႆႉ။ ယွၼ်ႉပဵၼ်ၶၢဝ်းၾူၼ်ၶၢဝ်းႁိုဝ်ႉလႄႈ လွင်ႈတီႈယူႇတၼ်းသဝ်း မီးတၢင်းယၢပ်ႇၽိုတ်ႇ။ ယွၼ်ႉပိူဝ်ႈတပ်ႉသိုၵ်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၼ်ယူႇလႄႈ ၵူၼ်းပၢႆႈၽေးသိုၵ်းၶဝ် လႅပ်ႈတေပႆႇၸၢင်ႈပွၵ်ႈၶိုၼ်းႁိူၼ်း။ လိူဝ်ၼၼ်ႉ ၾၢႆႇၼမ်ႉတူႈလႄႈ ၵျွၵ်ႉမႄးၵေႃႈမီးၽွင်ႈ။ ၽၢႆႇပွင်ႇၶၢဝ်ႇတဢၢင်းၶဝ် ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈဢၼ်ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းတဢၢင်းယူႇၼႆႉ ပဵၼ်တပ်ႉ ၶမယ 501၊ 502၊ 503 တႂ်ႈငဝ်ႈငုၼ်းၵုမ်းၵမ်ယၢၼ်ႇသိုၵ်း စခခ 1 ၼႆၶႃႈဢေႃႈ။ မိူဝ်ႈဝၼ်းထီႉ 27 ၼၼ်ႉၵေႃႈ ယူႇတီႈၸုမ်းၼၢင်းယိင်းတဢၢင်း ဢိၵ်ႇၸုမ်းလုၵ်ႈႁဵၼ်းလႄႈ ၵူၼ်းၼုမ်ႇတဢၢင်း ဢွၵ်ႇၶေႃႈပိုၼ်ၽၢဝ်ႇသေ တုၵ်းယွၼ်းႁႂ်ႈၵိုတ်းပၢင်တိုၵ်း ၶၼ်ၶၼ်ဝႆးဝႆး ႁႂ်ႈပွႆႇပၼ်ၵူၼ်းဝၢၼ်ႈ ဢၼ်သိုၵ်းမၢၼ်ႈတီႉၺွပ်းၵႂႃႇ ၼႆၶႃႈဢေႃႈ။ ပိူဝ်ႈတႃႇၶွမ်ႇပၼီႇၶုတ်းထၢၼ်ႇႁိၼ် တေဢမ်ႇသိုပ်ႇၶုတ်းထၢၼ်ႇႁိၼ်လႄႈ ယႃႇႁႂ်ႈလႆႈယႃႉပႃႇမႆႉၼႆသေ ၵေႃႇႁူမ်ႈသၢင်ႈၸဝ်ႈႁႆႈၸဝ်ႈၼႃးၸိုင်ႈတႆး ၸတ်းႁဵတ်းပၢင်လူႇတၢၼ်း သိုပ်ႇၸႃႇတႃႇပႃႇမႆႉ လႄႈ သၢၼ်ၶတ်းၵၢၼ်ၶုတ်းထၢၼ်ႇႁိၼ် တီႈၼမ်ႉမႃႉ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ယိူင်းဢၢၼ်းႁဝ်းၶႃႈတႄႉၼေႃႈ တီႈႁဝ်းၶႃႈလူႇတၢၼ်း သိုပ်ႇၸႃႇတႃႇပႃႇမႆႉ ဝၼ်းမိူဝ်ႈၼႆႉၼႆႉ တီႈဢၼ်မၼ်းပဵၼ်ဝႃႈ ငူၺ်ႇယီႇပလႄးၶဝ် ၸုမ်းၶုတ်းထၢၼ်ႇႁိၼ်ၶဝ်ၼႆႉ ယွၼ်းၶုတ်းတီႈႁူဝ်ၼႃးႁဝ်းၶႃႈ တီႈဢၼ်ႁဝ်းၶႃႈၵႂႃႇႁဵတ်းပၢင်ပွႆး ဢွင်ႈတီႈမၼ်းတီႈၼၼ်ႈၼၼ်ႉၶႃႈၼေႃႈ။ ၶဝ်ယွၼ်းၶုတ်းၼႆ ၵူၺ်းၵႃႈႁဝ်းၶႃႈၵူၼ်းမိူင်းတႄႉ ဢမ်ႇၽွမ်ႉၸႂ်လႆႈ။ ၵူၺ်းၵႃႈ ၵဵဝ်ႇၵပ်းလွင်ႈၼႆႉသေ ၶဝ်ၵေႃႈႁႃလွၵ်းလၢႆးၵူႈလၢႆးလၢႆး ၼင်ႇႁဝ်းၶႃႈပေႃးတေၽွမ်ႉၼၼ်ႉၼႆ ၶဝ်ၵေႃႈဢဝ်ငဝ်းလၢႆးၵူႈမဵဝ်းၼႆႉ ၵေႃႈၶဝ်ႈၸူးႁဝ်း။ ယွၼ်ႉပိူဝ်ႈၼၼ် တႃႇတေႁဝ်းၶႃႈၵူၼ်းမိူင်းၵေႃႈ ၶႂ်ႈလၢတ်ႈၼႄပီႈၼွင်ႉၵူၼ်းတင်းၼမ်ဝႃႈ ႁဝ်းၶႃႈၼႆႉ တိုၼ်းဢမ်ႇၽွမ်ႉၸႂ်။ ၵွပ်ႈပိူဝ်ႈသင်ၼႆ တီႈဢၼ်ၶဝ်တေၶုတ်းၼႆႉ မၼ်းပဵၼ်တီႈႁူဝ်ၼႃးႁဝ်းၶႃႈ မၼ်းပဵၼ်တူၼ်ႈလွႆလုၵ်ႈၼၼ်ႉၼႆၵေႃႈ ယႃႇပေဝႃႈၶုတ်းထၢၼ်ႇႁိၼ်ၶႃႈ ၵႃႈပူၼ်ႉမႃးၼႆႉ တႅပ်းမႆႉႁႃႉ တီႈႁႆႈတီႈသူၼ်ႁႃႉၼႆၵေႃႈ ႁဝ်းၶႃႈဢမ်ႇယၢမ်ႈပၼ်ၶႂၢင်ႉၵၼ်မႃးၵေႃႈ ပဵၼ်ႁူဝ်ပၢၵ်ႇပီမိူင်းမၼ်း။ ယွၼ်ႉပိူဝ်ႈဝႃႈသင်ၼႆ တူင်ႈၼႃးႁဝ်းၶႃႈ တင်းၼႃးၵုၼ် ပဵင်းသၢႆး ယဝ်ႉၵေႃႈ ဝၢၼ်ႈလူင် ႁဝ်းၶႃႈ သၢမ်ဝၢၼ်ႈၼႆႉၼႆ လႆႈပိုင်ႈဢိင်တီႈတူၼ်ႈလွႆ တီႈၼမ်ႉၼႆႉ ႁဝ်းၶႃႈ တွၼ်ႈတႃႇတေၸႂ်ႉၼမ်ႉၼႃး ႁဝ်းၶႃႈ လႆႈပိုင်ႈဢိင်တီႈတူၼ်ႈလွႆၼၼ်ႉၵူၺ်းၼႆၶႃႈ။ ၸိူဝ်းဢၼ်လႆႈၵဝ်ႇပႃး ဢမ်ႇလၢတ်ႈပႃး ၸိူဝ်းၼၼ်ႉလႄႈသင် ဢဝ်ၵုင်ႇဢဝ်မုၼ် ႁူမ်ၸူမ်းႁပ်ႉတွၼ်ႈ တီႈလီတီႈၶႃႈ။ ပၢင်လူႇတၢၼ်း သိုပ်ႇၸႃႇတႃႇပႃႇမႆႉၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 23 လိူၼ်ၸုၼ် တီႈႁူဝ်ၼႃးၾႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ။ တီႈဢၼ်ၶဝ်တေၶုတ်းထၢၼ်ႇႁိၼ်ၼႆႉၶႃႈၼေႃႈ မၼ်းသမ်ႉပဵၼ်တီႈႁူဝ်ၼမ်ႉႁဝ်းၶႃႈ တီႈဢၼ်တေလဵင်ႉတွၼ်ႈတႃႇၼမ်ႉၼႃး ၵူၼ်းဝၢၼ်ႈႁဝ်းၶႃႈ တင်းသၢမ်ဝၢၼ်ႈ တွၼ်ႈတႃႇတေၸႂ်ႉၼမ်ႉၼႃးလႆႈၼၼ်ႉၼႆ ႁဝ်းၶႃႈလႆႈပိုင်ႈတီႈတူၼ်ႈလွႆၼၼ်ႉ။ သင်ၸိူဝ်ႉဝႃႈ ၶဝ်မႃးၶုတ်းထၢၼ်ႇႁိၼ်ၵၼ်ၼၼ်ႉၼႆ ႁဝ်းၶႃႈမႆႈၸႂ်ဝႃႈ ၼမ်ႉၼႃးႁဝ်းၶႃႈၼႆႉ မၼ်းတေဢမ်ႇၸႂ်ႉလႆႈယဝ်ႉ ၼႃးႁဝ်းၶႃႈၵေႃႈတေဢမ်ႇမီးၼမ်ႉၸႂ်ႉမၼ်းသေ ၼႂ်းတူင်ႈၼႃးႁဝ်းၶႃႈ တင်းသၢမ်ဝၢၼ်ႈၵေႃႈ ၸၢင်ႈႁၢမ်းၵႂႃႇၼႆၶႃႈ။ ဢိၵ်ႇထႅင်ႈလွင်ႈၼိုင်ႈၼႆ တီႈႁႆႈတီႈၵၢၼ်ႁဝ်းၶႃႈၵေႃႈ မီးၸွမ်းၸိူဝ်းၼၼ်ႉထႅင်ႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶဝ်ၶုတ်းမႃးၼႆၵေႃႈ တီႈပႅတ်ႈၶူၺ်လိၼ်မၼ်းႁႃႉၼႆၵေႃႈ မၼ်းၸၢင်ႈတိူဝ်ႉၶိုၵ်ႉပႃး တီႈႁႆႈတီႈသူၼ်ႁဝ်းၶႃႈၼႆၶႃႈ။ ယွၼ်ႉပိူဝ်ႈၼၼ် ၵၢၼ်ၶုတ်းထၢၼ်ႇႁိၼ်ၼၼ်ႉ ဢၼ်တေယွၼ်းတီႈတူင်ႈမႂ်ႇ တီႈႁူဝ်ၼႃးၾႃႉႁဝ်းၶႃႈၼႆႉ ႁဝ်းၶႃႈၵူၼ်းမိူင်း တိုၼ်းဢမ်ႇၽွမ်ႉၸႂ်ၶႃႈ တိုၼ်းဢမ်ႇၶႂ်ႈပၼ်ၶုတ်းၼႆၶႃႈ။ ၸိူင်ႉၼႆၸိုင် ႁႂ်ႈထုၵ်ႇတၢမ်ႇ ၸဝ်ႈၼမ်ႉၸဝ်ႈလိၼ် ဢၼ်ပႂ်ႉဝၢၼ်ႈပႂ်ႉမိူင်းႁဝ်း သေၵမ်းတီႈၶႃႈ။ ၶွမ်ႇပၼီႇငူၺ်ႇယီႇပလႄး မႃးၶုတ်းထၢၼ်ႇႁိၼ် တီႈၼမ်ႉမႃႉ ၸဵမ်မိူဝ်ႈပီ 2004 ၶုတ်းတီႈဝၢၼ်ႈပဵင်းသၢႆးဢွၼ်တၢင်း။ ဝၢႆးၼၼ်ႉ 2014 သမ်ႉမႃးၶုတ်းတီႈၼႃးၵုၼ်။ ၵဵဝ်ႇၵပ်းလူၺ်ႈလွင်ႈမေႃႇထၢၼ်ႇၼႃးၵုၼ်ၼႆႉၵေႃႈ ယၢမ်းလဵဝ်ၼႆႉ တေႁၼ်ဝႆႉ လိၼ်ၼႆႉၵေႃႈ တႅၵ်ႇငၢၵ်ႈဝႆႉၶႃႈ။ လႆႈႁၼ်လိၼ်တႅၵ်ႇၶၢတ်ႇၼႆႉ ပဵၼ်လၢႆလၢႆတီႈၶႃႈ။ တၢင်းယၢဝ်းမၼ်းၼႆႉ မၢင်တီႈၼႆႉ ပေႃးၵႂႃႇတူၺ်းၼႆႉ မၼ်းတေယၢဝ်းပဵၼ် 1000 ပေႇ ၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၼၼ် ၵူၼ်းႁဝ်းၶႃႈ လႆႈသုမ်းတီႈႁႆႈတီႈၵၢၼ် ဢမ်ႇႁတ်းႁဵတ်းၼႆၵေႃႈ မီးလၢႆလၢႆၸဝ်ႈ။ ယဝ်ႉၵေႃႈ ဢိၵ်ႇမိူဝ်းၼႃႈမႃး လိၼ်ၼၼ်ႉ မၼ်းတေယွၼ်ႇ တေပင်းလူင်းၵႂႃႇမိူဝ်ႈလႂ်ၼႆၵေႃႈ ႁဝ်းၶႃႈၵူၼ်းမိူင်း ဢမ်ႇႁူႉလႆႈလႄႈ ႁဝ်းၶႃႈပဵၼ်ဢၼ်လႆႈမႆႈၸႂ်တႄႉတႄႉ။ ဢၼ်လွင်ႈၶုတ်းထၢၼ်ႇႁိၼ်ၼႆႉၶႃႈ ႁဝ်းၶႃႈ ဢမ်ႇလူဝ်ႇဢမ်ႇၵျိူၵ်ႈၼႆၶႃႈၼေႃႈ။ မၼ်းလွင်ႈၶုတ်းထၢၼ်ႇႁိၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ မၼ်း ယဝ်ႉၵေႃႈ မၼ်းတိူဝ်ႉၶိူၵ်ႈလွင်ႈသူၼ်ႁႆႈၼႃးႁဝ်းၶႃႈၼေႃႈ။ ယဝ်ႉၵေႃႈ သၽႃႇဝႁဝ်းၶႃႈၼႆႉ မၼ်းတိူဝ်ႉၶိူၵ်ႈၵႂႃႇတင်းၼမ်ၼႆႉ မၼ်းဢမ်ႇမီးၽွၼ်းလီသင်ၼႆ ႁဝ်းၶႃႈ ပေႃႈမႄႈၵူၼ်းမိူင်းတႄႉ ဢမ်ႇၵျိူၵ်ႈၸိူင်ႉၼၼ်ၶႃႈ။ ပေႃးမိူၼ်ၸိူင်ႉၼင်ႇတီႈႁဝ်းၶႃႈၼေႃႈ လႆႈထူပ်းၽေးမႃးတင်းၼမ်ၶႃႈၼေႃႈ။ တီႈႁႆႈတီႈၼႃးႁဝ်း တီႈသူၼ်ႁဝ်းၶႃႈၵေႃႈ လႆႈလူႉသုမ်းတင်းၼမ်ၼႆႉ။ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇတီႈဢၼ်ပိူၼ်ႈၶႂ်ႈၶုတ်းၼၼ်ႉၶႃႈၼေႃႈ၊ မိူၼ်ၸိူင်ႉပိူၼ်ႈၶႂ်ႈလႆႈၼၼ်ႉၼႆႉ ႁဝ်းၶႃႈၶႂ်ႈသင်ႇထိုင်ပေႃႈမႄႈၵူၼ်းမိူင်းႁဝ်းၶႃႈ ၸိူဝ်းဢၼ်ပႆႇယၢမ်ႈထူပ်းပႆႇယၢမ်ႈၺႃးၼၼ်ႉၼႆႉ ႁႂ်ႈၸွႆႈၵၼ်ၵႅတ်ႇၶႄထိင်းသိမ်း သၽႃႇဝႁဝ်းၶႃႈၵႂႃႇၼႆႉ ဢၼ်ဢမ်ႇပႆႇလႆႈလူႉသုမ်းၸိူဝ်းၼၼ်ႉၼႆႉ ႁႂ်ႈႁူမ်ႈႁွမ်းမိုဝ်းၵၼ်သေ ၵႅတ်ႇၶႄၵႂႃႇပၼ်သေၵမ်းၼႆၶႃႈ။ ၶႂ်ႈသူင်ႇသင်ႇထိုင်ပေႃႈမႄႈၵူၼ်းမိူင်းတင်းသဵင်ႈ မီးၼင်ႇၼႆၶႃႈ။ ဝၢႆးပၢင်လူႇတၢၼ်း သိုပ်ႇသႃႇတႃႇပႃႇမႆႉယဝ်ႉ ၵူၼ်းၼုမ်ႇၶဝ် ႁူမ်ႈၵၼ်ၽုၵ်ႇတူၼ်ႈမွၵ်ႇၵွၼ် 160 တူၼ်ႈ တီႈဝတ်ႉၵျွင်းလူင်ၼမ်ႉမႃႉၼႆၶႃႈဢေႃႈ။ မိူဝ်ႈၵၢင်လိူၼ်ၸုၼ်ႇၼၼ်ႉၵေႃႈ ပၢင်လူႇတၢၼ်း သိုပ်ႇသႃႇတႃႇပႃႇမႆႉ ၸတ်းႁဵတ်းတီႈၵျွင်းၸၢၵ်ႈတေႃႇ ဝဵင်းမိူင်းၼၢႆး ဢၼ်မီးၼမ်ႉႁူးၸၢၵ်ႈတေႃႇ လဵင်ႉတူင်ႈၼႃးလၢႆလၢႆတူင်ႈၼၼ်ႉၶႃႈဢေႃႈ။ ငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ပီႈၼွင်ႉၶႃႈ ၶဝ်ႈတူၺ်းလႆႈတီႈ ၾဵတ်ႉသ်ပုၵ်ႉ ၸိုဝ်ႈပၢင်လူင်ဝီႇတီႇဢူဝ်ႇ၊ ယူႇတုပ်ႉ ၸိုဝ်ႈမိူင်းလွႆသေ ဝႅပ်ႉသၢႆႉသမ်ႉပဵၼ် www.video.panglong.org။ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်ၼႆၸိုင် သူင်ႇမႃးလႆႈတီႈ ဢီးမေးလ် shan@panglong.org ၼႆၵေႃႈလႆႈယူႇၶႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းၸမ်ႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။